မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၸၢႆးဝၼ်း သူင်ႇၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႃႇၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း တီႈယူႇၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃးၼႃႇၶႃႈၼေႃႈ။ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ၶဝ်ႈမႃးၼႂ်းဝၼ်းထီႉ 25 ၼႃႇၶႃႈၼေႃႈ လိူၼ်ထူၼ်ႈ 7 2026 ၼၼ်ႉၼႃႇၶႃႈၼေႃႈ မႅၼ်ႈယူႇၼႂ်းဝၼ်းသဝ်ၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေဢဝ်ႁူဝ်ၶေႃႈၶၢဝ်ႇမႃးတေႃႇတႆႇပိုၼ်ၽၢဝ်ႇၼႄပၼ် ပီႈပီႈၼွင်ႉၼွင်ႉၶဝ် ၵူႈၸဝ်ႈၵူႈတူၼ်ၵူႈပႃး တီႈယူႇၼႂ်းမိူင်းတႆးပွတ်းပိုၼ်ႉၼႃႇၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၼွၵ်ႈမိူင်းၼၼ်ႉၼႆ ၶႃႈၵေႃႈတေဢဝ်မႃးလၢတ်ႈ ၼၼ်ႉၵေႃႈတေမႃးပိုၼ်ၽၢဝ်ႇပၼ်ၼႃႇၶႃႈၼေႃႈ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈထွမ်ႇလႆႈငိၼ်း ႁူဝ်ၶၢဝ်ႇငဝ်းလၢႆးၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈတေဢဝ်ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈတၢင်းမိူင်းဢီႇရၢၼ်း ၼၼ်ႉၵေႃႈ ၵွင်တပ်ႉဢီႇရၢၼ်း လႄႈ မိူင်းဢမေႇရိၵၢၼ်ႇၼႆႉၼႃႇၶႃႈၼေႃႈ။ ၽၢႆႇတၢင်းၵွင်တပ်ႉဢီႇရၢၼ်းၼႆႉ တီႈလႆႈမီးၵၢၼ်ၸႂ်ႉမၢၵ်ႇမိုဝ်းၸိုၼ်းယမ်းလၢၵ်ႈၼၢၵ်ႈ မၼ်းၵေႃႈႁွင်ႉဝႃႈ တရူၼ်း ၼႃႇၶႃႈၼေႃႈ။ ယဝ်ႉၵေႃႈ သမ်ႉမီးထႅင်ႈ ၽၢႆႇတၢင်းဢမေႇရိၵၢၼ်ႇၼႆႉၵေႃႈ လႆႈမႃးဝူၼ်ႉမႄးထတ်းသၢင်တူၺ်းဝႃႈ ႁဵတ်းသင်လႄႈ ဢီႇရၢၼ်းၼႆႉ ဢႃႇဝုတ်ႉလၢၵ်ႈၼၢၵ်ႈ မၼ်းၵေႃႈ တရူၼ်း ၶီႇပၼႃးဝုတ်ႉ တိုၵ်ႉမီးၼမ်ယူႇ တင်းတီႈ ၽၢႆႇတၢင်းဢမေႇရိၵၢၼ်ႇၼႆႉ လႆႈမီးၵၢၼ်ၸူမ်တီႈ ထူဝ်းၼႃႈသိုၵ်း လေႃႇတိုၵ်းမႃးၵေႃႈ ပဵၼ်လၢႆဝူင်ႈယဝ်ႉၼႃႇၶႃႈၼေႃႈ။ တိုၵ်ႉမီးမၢၵ်ႇမိုဝ်းၸိုၼ်းယမ်းလၢၵ်ႈၼၢၵ်ႈ ၵွင်ႈၵၢင်ႇထႅင်ႈယူႇၼႆ ၵွပ်ႈၼႆသေလႄႈ ၽၢႆႇတၢင်းဢမေႇရိၵၢၼ်ႇၼႆႉ လႆႈမႃးဝူၼ်ႉမႄးထတ်းသၢင်တူၺ်းဝႃႈ မၼ်းဢမ်ႇၵႃးၵႃႈၼႆႉၵူၺ်း ဢၢပ်ႈတေမီးၼမ်ၵႂႃႇၼႆႉထႅင်ႈၼႆ ဝႃႈၼင်ႇၼႆၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းဢီႇရၢၼ်းၼႃႇၶႃႈၼေႃႈ ၽၢႆႇတၢင်းၵွင်တပ်ႉဢီႇရၢၼ်း မၼ်းၵေႃႈႁွင်ႉဝႃႈ ပတိဝတ်ႉဢိတ်ႉသလၢမ်ႇ ၼၼ်ႉၵေႃႈႁွင်ႉ IRGC ၼႆႉၼႃႇၶႃႈၼေႃႈ လႆႈမီးၵၢၼ်မႃးပျႃးၼႄ ပုင်ႇႁၢင်ႈၽၢင် ၵဵဝ်ႇၵပ်းလူၺ်ႈလွင်ႈ ၶီႇပၼႃးဝုတ်ႉ လႄႈ တရူၼ်း တီႈဢၼ်လႆႈတွပ်ႇတူဝ်ႈ လႄႈ ယိုဝ်းသႂ်ႇၶိုၼ်း ထၢၼ်တပ်ႉဢမေႇရိၵၢၼ်ႇ ၼႂ်းၽူႇမိၽၢၵ်ႈၼၼ်ႉၼႃႇၶႃႈၼေႃႈ။ ပဵၼ်တရူၼ်း တီႈဢၼ်မီးလၢႆလၢႆမဵဝ်း ၼၼ်ႉၵေႃႈ တရူၼ်းၼႆႉ ၵွပ်ႈပိူဝ်ႈၼႆသေလႄႈ ပဵၼ်တရူၼ်း တီႈဢၼ်ယိုဝ်းလႆႈၵႆႁၢဝ်ႈႁႅင်း ၼၼ်ႉၵေႃႈ မီးလၢတ်ႈလူၺ်ႈလွင်ႈ ၵဵဝ်ႇၵပ်းလွင်ႈတၢင်းမိူင်းရတ်ႉသျႃးၼႃႇၶႃႈၼေႃႈ။ ရတ်ႉသျႃးၼႆႉ မိူဝ်ႈဢွၼ်တၢင်းၼႆႉ လႆႈမီးၵၢၼ်တိုၵ်းလႄႈ ၸႂ်ႉယိုဝ်းသႂ်ႇတၢင်းယူႇၶရဵၼ်းၼႆႉၵေႃႈ မီးတရူၼ်း ႁိုဝ်ဝႃႈ ၶီႇပၼႃးဝုတ်ႉ တူဝ်ၼႆႉၵေႃႈ ႁွင်ႉဝႃႈ သျႃးႁပ်ႉ တူဝ်ၼႆႉၶႃႈၼႃႇ။ ၵမ်းၼႆႉ ၽၢႆႇတၢင်းတရူၼ်း ႁိုဝ် ၶွင်မိူင်းဢီႇရၢၼ်းၼႆႉ ၵွင်တပ်ႉဢဵၼ်ႁႅင်းဢီႇရၢၼ်း တီႈလႆႈၸႂ်ႉတွပ်ႇတူဝ်ႈ လႄႈ ယိုဝ်းသႂ်ႇၼႂ်းထၢၼ်တပ်ႉဢမေႇရိၵၢၼ်ႇၼႆႉၵေႃႈ ႁွင်ႉဝႃႈ တရူၼ်း ႁိုဝ်ဝႃႈ သျႃးႁပ်ႉၼၼ်ႉ တႃႇၸမ် တႃႇသွင်လုၵ်ႈၼႃႇၶႃႈၼေႃႈ လႆႈယိုဝ်းပၵ်း တင်ႈၶဝ်ႈၵႂႃႇတီႈၼႂ်းထၢၼ်တပ်ႉဢမေႇရိၵၢၼ်ႇ ၼႂ်းၽူႇမိၽၢၵ်ႈၼၼ်ႉၼႃႇၶႃႈၼေႃႈ။ ယိုဝ်းၶဝ်ႈၵႂႃႇႁႂ်ႈၵေႃႈ တရူၼ်းၼႆႉ လႆႈဝႃႈလွတ်ႈၼႃႇၶႃႈၼႃႇ လႆႈဝႃႈလွတ်ႈၵႂႃႇ ၸွမ်းၵီႈၸွမ်းဝၢင်းမၼ်း တူဝ်ၸပ်းသၼ်ယၢၼ်းရေႇတႃႇ ၼၼ်ႉၵေႃႈ တူဝ်ယိုဝ်းသၵတ်း ၼၼ်ႉၵေႃႈ ႁဝ်းဝႃႈ တီႈဢၼ်ပဵၼ်ၶွင်ဢမေႇရိၵၢၼ်ႇၼႆႉၵေႃႈ ႁွင်ႉဝႃႈ တူဝ်ယိုဝ်းသၵတ်း လႄႈ ႁႄႉမၢၵ်ႇဢၼ်မႃးၼိူဝ်ၵၢင်ႁၢဝ်ၼႆႉၶႃႈၼႃႇ ၼၼ်ႉႁွင်ႉဝႃႈ ပႅတ်ႉထရီႇဢွတ်ႉ ၼႃႇ ၸိူင်ႉၼႆ တူဝ်ၼႆႉၶႃႈၼႃႇ။ တူဝ်ယိုဝ်းသၵတ်းသၼ်ယၢၼ်းၼႆႉ ပိၵ်ႉလႄႈ ႁႄႉဢမ်ႇတၼ်းၼႆ ၵွပ်ႈၼႆသေလႄႈ မၢၵ်ႇႁႄႉႁႅင်းလႄႈ မၢၵ်ႇၼႆႉ ၵႂႃႇပူၼ်ႉမႃးၼႆ မၢၵ်ႇၼႆႉ ဢီႇရၢၼ်းၼႆႉ ယိုဝ်းၶဝ်ႈၵႂႃႇပဵၼ်ႁူဝ်ပၢၵ်ႇလုၵ်ႈမၼ်းၼႆၵေႃႈ ၵမ်ႈၼမ် တေႁႄႉလႆႈ တေသၵတ်းယိုဝ်းၵွႆပဵၼ်ၼႂ်းၵၢင်ႁၢဝ်ၼႆႉလႆႈၼႆၶႃႈၼေႃႈ။ ၵွပ်ႈၼႆ မၢၵ်ႇဢၼ်ဢီႇရၢၼ်းလႆႈယိုဝ်းၶဝ်ႈၵႂႃႇလႆႈ ၼႂ်းထၢၼ်တပ်ႉဢမေႇရိၵၢၼ်ႇ ၼႂ်းၽူႇမိၽၢၵ်ႈၼႆႉ ၵေႃႈႁဵတ်းႁႂ်ႈ တူဝ်ယိုဝ်းသၼ်ယၢၼ်း ၼၼ်ႉၵေႃႈ ရေႇတႃႇ ရေႇတႃႇၼၼ်ႉၵေႃႈ ပဵၼ်တူဝ်ယိုဝ်းသၵတ်း ႁႄႉမၢၵ်ႇ တႃႇတေပွႆႇမၢၵ်ႇလုၵ်ႈၼၼ်ႉၶိုၼ်ႈၵႂႃႇ ပွႆႇမၢၵ်ႇၼၼ်ႉၶိုၼ်ႈၵႂႃႇ ၸတ်းၵၢၼ်ပႅတ်ႈ မၢၵ်ႇဢၼ်ၽူႈၶဵမ်ပွႆႇၶဝ်ႈမႃးၼၼ်ႉၶႃႈၼႃႇ။ ပေႃးဝႃႈပွႆႇၶဝ်ႈမႃးၼႆ တႃႇၶဝ်ႈတၢင်းၵႆမၼ်းၼႆႉ ႁဝ်းဝႃႈ 500 ႁဝ်းဝႃႈၼႆ 500 လၵ်းမၢႆးထလေး ၼၼ်ႉၵေႃႈ 1000 လၵ်းမၢႆးထလေးၼႃႇ တိုၵ်ႉပုင်ႈၶဝ်ႈမႃးယူႇၼႆ တူဝ်ၸပ်းသၼ်ယၢၼ်းရေႇတႃႇ ၼၼ်ႉၵေႃႈ တူဝ်ယိုဝ်းသၵတ်းမၢၵ်ႇ ၼၼ်ႉၵေႃႈ ႁွင်ႉဝႃႈ ပႅတ်ႉထရီႇဢွတ်ႉ ၼႆ ၶွင်မိူင်းဢမေႇရိၵၢၼ်ႇၼႆႉ ဢၼ်ၵျႃႉလႄႈ လုင်းလႅၼ်ႇတီႈသုတ်းၼႂ်းၵမ်ႇၽႃႇၼႆႉ ႁဵတ်းႁႂ်ႈလႆႈပုင်ႈၶိုၼ်ႈၵႂႃႇ ၸတ်းၵၢၼ်ပႅတ်ႈမၢၵ်ႇ ၽူႈၶဵမ်ဢၼ်ပွႆႇၶဝ်ႈမႃးၼႂ်းၵၢင်ႁၢဝ်ၼၼ်ႉ ဢမ်ႇလႆႈသဵင်ႈ။ ၵွပ်ႈၼႆသေလႄႈ ႁဵတ်းသင်လႄႈ ဢမ်ႇလႆႈသဵင်ႈၼႆ မၢၵ်ႇၼႆႉ ၵႂႃႇပူၼ်ႉမႃးၼႆႉ တူဝ်ပႅတ်ႈလႆႈမူတ်း ၵမ်းၼႆႉ ဢမ်ႇလႆႈသဵင်ႈလႆႈ မၼ်းမီးတူဝ်လွတ်ႈလႄႈ ၶဝ်ႈၵႂႃႇၼႃႇၶႃႈၼေႃႈ လွတ်ႈၵႂႃႇၸွမ်းၵီႈၸွမ်းဝၢင်းမၼ်း ႁႂ်ႈယိုဝ်း ပေႃးဝႃႈမိူင်း ၽၢႆႇတၢင်းၵွင်တပ်ႉဢဵၼ်ႁႅင်းဢီႇရၢၼ်းၼၼ်ႉလႄႈ ယိုဝ်းမၢၵ်ႇၼမ်ၼႃႇၵေႃႈ တရူၼ်းၼႆႉ ယိုဝ်းၶဝ်ႈၵႂႃႇလၢႆလမ်းၼႃႇၶႃႈ ယိုဝ်းၶဝ်ႈၵႂႃႇၼမ်ၼႃႇလႃႈ ႁဵမ်ၵႃႈၵမ်းၼႆႉ ႁဵတ်းႁႂ်ႈ တူဝ်ယိုဝ်းသၵတ်းလႄႈ တူဝ်ႁႄႉသၼ်ယႃး ဢၼ်တေႁႄႉမၢၵ်ႇၽူႈၶဵမ်ၼၼ်ႉ ၶွင်မိူင်းဢမေႇရိၵႃႇၼႆႉ မၼ်းႁဵတ်းႁႂ်ႈမၼ်းလႆႈၵၢင် ႁဵတ်းႁႂ်ႈမၼ်းလႆႈၵၢင် သင်ပဵၼ်သင်ၵေႃႈ မိူၼ်ၸိူင်ႉၼင်ႇ ႁဝ်းဝႃႈ ၽူင်တႅၵ်ႇ မိူၼ်ၸိူင်ႉၼင်ႇ ၽူင်းၼႃႇၶႃႈၼေႃႈ ၽူင်းၼႆႉ ပေႃးဝႃႈ ၸႂ်ႉငၢၼ်း ၸႂ်ႉၵၢၼ် ၸႂ်ႉငၢၼ်းၼမ်ၼႃလႃႈၵေႃႈ မၼ်းတေႁဵတ်းႁႂ်ႈၶိူင်ႈမၼ်းထိူင်းပႅတ်ႈႁႃႉၼႆၵေႃႈ ဢိုတ်းပႅတ်ႈႁႃႉၼႆ ၸိူင်ႉၼႆၶႃႈၼႃႇ။ ၵေႃႈမၼ်းမိူၼ်ၸိူင်ႉၼၼ် မၼ်းမိူၼ်ၸိူင်ႉၼင်ႇဝႃႈ ၽူင်တႅၵ်ႇမၼ်းဝႃႈ ဢၼ်ပဵၼ် ၸၢၵ်ႈမိူင်းႁဝ်းၼႃႇ ၸၢၵ်ႈတီႈၼႃႇ ၸၢၵ်ႈမိူင်းၵူႈပွၵ်ႈၼၼ်ႉ တီႈမီးၶူၺ်ၼၼ်ႉ ဢၼ်ပဵၼ်ၸိူၵ်ႈ သၢႆၸိူၵ်ႈမူၼ်းမူၼ်းဢၼ်ၼၼ်ႉ ဢၼ်ႁဝ်းၵႂႃႇ ပေႃးၵႂႃႇပိုတ်ႇၵႂၢမ်းပိုတ်ႇႁၢင်ႈၸိူင်ႉၼႆၶႃႈၼၼ်ႉ။ ပေႃးဝႃႈၸိူၵ်ႈမၼ်းပေႃးၶႂ်ႈလီ မၼ်းၵေႃႈၵႆႉပိုတ်ႇၼႃႇလႃႈ ၵႆႉပိုတ်ႇၼႃႇလႃႈ မၢင်ၵေႃႈဢူႈၼႃႇ မၼ်းတေဢိုဢိုဢႃဢႃ မၼ်းၵေႃႈပေႃး မၼ်းၵေႃႈတေဢမ်ႇပေႃးၸႅင်ႈလႄႈ ဢမ်ႇပေႃးၶႅမ်ႉၼႃႇၶႃႈၼေႃႈ၊ မၼ်းဢိုဢႃပႅတ်ႈၼႃႇၶႃႈၼေႃႈ။ မၢႆထိုင်ဝႃႈ တူဝ်ယိုဝ်းသၵတ်း တူဝ်ႁႄႉသၼ်ယႃး ႁႄႉမၢၵ်ႇတူဝ်မိူင်း ၼႂ်းၶွင်မိူင်းဢမေႇရိၵၢၼ်ႇ တီႈဢၼ်ပၵ်းတမ်ယူႇၸွမ်းထၢၼ်တပ်ႉ ၼႂ်းၽူႈမီးၽၢၵ်ႇၼၼ်ႉ ႁဵတ်းႁႂ်ႈႁႄႉၵင်ႈဢမ်ႇလႆႈမူတ်း။ မၢႆထိုင်ဝႃႈ ပွႆႇမႃးတႃႇ 500 လုၵ်ႈၼႆၵေႃႈ ႁႄႉၵင်ႈလႆႈတႃႇ 400 လုၵ်ႈဝႆႉ တႃႇထႅင်ႈ 100 လုၵ်ႈၼႆႉ ႁႄႉဢမ်ႇလႆႈၼႆ မၼ်းႁႂ်ႈလႅၼ်ႈလွၼ်ႉၶဝ်ႈမႃးၵေႃႈ မၼ်းၺႃးတူၵ်းသႂ်ႇၼႂ်းထၢၼ်တပ်ႉဢမေႇရိၵၢၼ်ႇ တႄႇဝႃႈ ဢမ်ႇပႆႇမီးၽူႈမၢတ်ႇၸဵပ်းဢီႈသင် ၽၢႆႇၼႂ်းဢဵၼ်ႁႅင်းၵွင်တပ်ႉဢမေႇရိၵၢၼ်ႇ တႄႇဝႃႈ ၽၢႆႇတၢင်းဢမေႇရိၵၢၼ်ႇ လႄႈ ၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇၼႆႉ ၽူႈမီးၸၼ်ႉမၼ်းၵေႃႈ ၽူႈၼမ်း တီႈဢၼ်ၵဵဝ်ႇၵပ်းလူၺ်ႈလွင်ႈၼႂ်းပၢင်တိုၵ်း တီႈထူဝ်းၼႃႈသိုၵ်းလူတ်ႇတိုၵ်း ၼႂ်းၵွင်တပ်ႉဢီႇရၢၼ်းၼႆႉၶႃႈၼႃႇ လႆႈမႃးဝူၼ်ႉမေးထတ်းသၢင် ဢုပ်ႇဢူဝ်းပၢင်ၵုမ်ၵၼ်တူၺ်းဝႃႈ ၵမ်းဢႃႉ မၼ်းဢမ်ႇၸႂ်ႈ ဢႃႇဝုတ်ႉၶွင်မိူင်းဢီႇရၢၼ်း မၼ်းၵေႃႈ ၶီႇပၼႃးဝုတ်ႉ မၼ်းၵေႃႈ တီႈပဵၼ် တရူၼ်းၶွင်မၼ်းၼႆႉ ပွႆႇၶဝ်ႈမႃးၼမ်ၼႃႇၼႆႉ ႁဵတ်းႁႂ်ႈတူဝ်ႁႄႉသၼ်ယႃးႁဝ်းၼႆႉ ႁႄႉဢမ်ႇလႆႈ မၼ်းၵေႃႈပိူင်ႈၼၼ်ႉ မၼ်းပႅၵ်ႇပိူင်ႈဢိတ်းၼိုင်ႈၼႆဝႃႇ။ ၶဝ်ၵေႃႈလႆႈမႃးလၢတ်ႈဝႃႈ ဢၢပ်ႈတေမီး ဢၼ်ၼႆႉၶႃႈၼႃႇ ဢၢပ်ႈတေမီး မိူၼ်ၸိူင်ႉဝႃႈ ဢူၺ်းလီၶွင်မိူင်းဢီႇရၢၼ်းၼႆႉ ၼၼ်ႉၵေႃႈ ဢၢပ်ႈတေမိူၼ်ၸိူင်ႉဝႃႈ မိူင်းရတ်ႉသျႃးၼႆႉ ဝႃႈၼၼ်လႄႈ ဢၢပ်ႈတေ လၵ်ႉသူင်ႇ ၼၼ်ႉၵေႃႈ သူင်ႇဢဵၼ်ႁႅင်း ၼၼ်ႉ သူင်ႇမၢၵ်ႇ ၸွႆႈထႅမ်ၶိုၼ်ႈမႃးၼႆၼႃႇ။ ၼၼ်ႉၵေႃႈ တူဝ်တီႈဢၼ်ၺႅပ်းသၼ်ယႃး ၽၢႆႇတၢင်းၼိူဝ်ၵၢင်ႁၢဝ်ၼေႃႈ ၼႂ်းၼိူဝ်ၵမ်ႇၽႃႇႁဝ်းၼႆႉ မၼ်းတေမီး ပိူၼ်ႈႁွင်ႉဝႃႈ ပဵၼ်တၢဝ်းထဵမ်ၶႃႈၼႃႇ ပဵၼ်တၢဝ်းထဵမ်ၼႆႉၼႃႇ ပဵၼ်တၢဝ်းထဵမ် တီႈဢၼ်ႁဝ်းလၢတ်ႈတေႃႇလၢတ်ႈ ၽူင်းလၢတ်ႈ တူၺ်းဝီႇတီႇဢူဝ်ႇ တူၺ်းလဵၼ်ႈဝၢႆႇၾၢႆႇယူႇၵူႈဝၼ်းၼႃႇၶႃႈ ဢိၼ်ႇထႃႇၼႅတ်ႉယူႇၵူႈဝၼ်းၼႃႇၶႃႈၼႃႇ။ ပေႃးဢမ်ႇမီးတူဝ်သၼ်ယႃးလႄႈ တၢဝ်းထဵမ်တၢင်းၼိူဝ်ၵၢင်ႁၢဝ်ၼႆႉၶႃႈၼႃႇ တူၺ်းဢမ်ႇလႆႈၶႃႈ လပ်းသိင်ႇၽိတ်းမူတ်းၶႃႈ။ တီႈဢၼ်ပိူၼ်ႈတေဢူၼ်းငိုၼ်းပၼ်ၵၼ်ၼႆႉ ၼႂ်းပၢၼ်ငိုၼ်းမႃး မိူင်းလႄႈမိူင်းၼႆႉၶႃႈၼႃႇ ဢူၼ်းငိုၼ်းပၼ်ၵၼ်ၸိူဝ်းၼႆႉၶႃႈၼႃႇ ဢူၼ်းဢီႈသင်ၵေႃႈယဝ်ႉ တီႈမၼ်းၵဵဝ်ႇၵပ်းပႃးလွင်ႈ တွင်ႈၸႂ်ႉဢိၼ်ႇထႃႇၼႅတ်ႉၼႆႉ ပေႃးဢမ်ႇမီးသၼ်ယႃးတူဝ်ၼႆႉ ၼႆသေလႄႈ ၽၢႆႇတၢင်းထၢၼ်တပ်ႉဢဵၼ်ႁႅင်းဢမေႇရိၵၢၼ်ႇၼႆႉၵေႃႈ ဢၢပ်ႈလႆႈမႃးမီးၵၢၼ်ဝူၼ်ႉတူၺ်းဝႃႈ ဝႃႈလႃႈၵေႃႈပဵၼ် တူဝ်သၼ်ယႃး ၼၼ်ႉၵေႃႈပဵၼ်တၢဝ်းထဵမ် ၼၼ်ႉၵေႃႈပဵၼ် ရေႇတႃႇ တီႈဢၼ်ၽၢႆႇတၢင်းၶွင်မိူင်းရတ်ႉသျႃးၼႆႉ လႆႈလၵ်ႉၸွႆႈၶဝ်ႈမႃးႁႃႉ ၼၼ်ႉၵေႃႈ ၸီႉၼႄပၼ်သဵၼ်ႈတၢင်း ၼႃႇ ၸီႉၼႄပၼ်တၢင်းယိူင်းဢၢၼ်းလႄႈ ပဝ်ႉမၢႆတရူၼ်းၼႃႇ ပဝ်ႉမၢႆၶီႇပၼႃးဝုတ်ႉၶွင်ဢီႇရၢၼ်းၼႃႇ ပိူဝ်ႈတေတူၵ်းမႅၼ်ႈႁၢႆၼႂ်းထၢၼ်တပ်ႉဢမေႇရိၵၢၼ်ႇၼၼ်ႉ ႁႅင်းလႄႈဝႃႈၼၼ်ၼႆ မၼ်း ပေႃးဝႃႈဢီႇရၢၼ်းၼႆႉ ပွႆႇတရူၼ်းၶိုၼ်ႈမႃး ၼၼ်ႉၵေႃႈပဵၼ် ၶီႇပၼႃးဝုတ်ႉၶိုၼ်ႈမႃးၼႆႉ မၼ်းမႅၼ်ႈၼႃႇၶႃႈၼႃႇ မႅၼ်ႈတီႈမၼ်းၼႃႇၶႃႈ မၼ်းဢၢၼ်းႁႂ်ႈၵႂႃႇတူၵ်းၵၼ်ၼၼ်ႉၵေႃႈ တူၵ်းၵၼ်ၼၼ်ႉၵမ်းလဵဝ် သၼ်ယႃးလႄႈ တူဝ်ႁႄႉသၵတ်း ၼၼ်ႉၵေႃႈ ၽႅတ်ႉတီႇဢွတ်ႉ ယၢင်ႇၵေႃႈ တူဝ်ႁႄႉသၼ်ယႃး တူဝ်ယိုဝ်းသၵတ်း မၢၵ်ႇၽူႈၶဵမ်ၶွင်မိူင်းဢမေႇရိၵႃႇၼႆႉ ႁႄႉဢမ်ႇလႆႈ ၵွပ်ႈၼႆသေလႄႈ ၽၢႆႇတၢင်းၵွင်တပ်ႉဢမေႇရိၵၢၼ်ႇၵေႃႈ လႆႈမီးၵၢၼ်ဝူၼ်ႉမေးထတ်းသၢင် လႆႈဝႃႈဢမ်ႇၸႂ်ႈယဝ်ႉ ၵမ်းၼႆႉတႄႉ ပေႃးဢမ်ႇမီးဢူၺ်းလီ မိူင်းလႂ်မိူင်းၼိုင်ႈၼႆႉ ၶဝ်ႈမႃးၸွႆႈဢဵၼ်ႁႅင်း ဢမ်ႇၼၼ်ၵေႃႈ ၶဝ်ႈမႃးသူင်ႇတူဝ်ၸွႆႈၼႆႉ ယၢင်ႇႁဝ်းတေႁႄႉလႆႈမူတ်း လူၺ်ႈလွင်ႈမၢၵ်ႇ တၢၼ်ႇယၢင်ႇၼႆႉ မၼ်းတေဢမ်ႇၶဝ်ႈၼႂ်းထၢၼ်တပ်ႉ မၼ်းတေဢမ်ႇတူၵ်းလူင်းၼႂ်းမိူင်း ၵေႃႈလႆႈဝႃႈၼင်ႇၼႆၶႃႈၼႃႇ။ ၵဵဝ်ႇၵပ်းၽၢႆႇတၢင်းထၢၼ်တပ်ႉဢမေႇရိၵၢၼ်ႇတႄႉ ၵမ်းၼႆႉ ထၢၼ်တပ်ႉ ၼႂ်း ပိူၼ်ႈႁွင်ႉဝႃႈ ၵွင်တပ်ႉဢဵၼ်ႁႅင်းဢီႇရၢၼ်းၼႆႉတႄႉ လႆႈမႃးပျႃးၼႄတီႈလဵဝ် လႆႈယိုဝ်းမၢၵ်ႇ လႆႈပွႆႇတရူၼ်း လႆႈသူင်ႇၶီႇပၼႃးဝုတ်ႉ တူပ်ႇၶိုၼ်ႈၵႂႃႇတၢင်းၼိူဝ်ၵၢင်ႁၢဝ်ၼႆႉ ယိုဝ်းၶိုၼ်ႈၼႆႉ တီႈပိူဝ်ႈတႃႇတေတူပ်ႇၶဝ်ႈၽၢႆႇၼႂ်းထၢၼ်တပ်ႉဢမေႇရိၵၢၼ်ႇၼႆႉ တီႈဢၼ်ယူႇၼႂ်း ၵေႃႈလႆႈသိမ်းဝႃႈ တီႈယူႇၼႂ်းထၢၼ်တပ်ႉဢမေႇရိၵၢၼ်ႇလႄႈ ၽူႈမီးၽၢၵ်ႇၶဝ်ဝႃႈ ပုင်ႇတႅၵ်ႈမၼ်းၵေႃႈ မိူင်းၵျေႃႇတႅၼ်ႇႁႃႉ ၼႆၶႃႈၼေႃႈ။ ၵျေႃႇတႅၼ်ႇၼႆႉ ႁဵတ်းသင်လႄႈဢမေႇရိၵၢၼ်ႇ ႁဵတ်းသင်လႄႈဢီႇရၢၼ်းၶဝ်ၼႆႉ ၶႂ်ႈၸႂ်ႉမၢၵ်ႇလႄႈ တရူၼ်း ၶီႇပၼႃးဝုတ်ႉ ယိုဝ်းၶဝ်ႈဢၼ်ၼမ်ၼႆႉ ၵွပ်ႈပိူဝ်ႈဝႃႈ ၵျေႃႇတႅၼ်ႇၸိူဝ်းၼႆႉ ၼၼ်ႉၵေႃႈ ၵႃႇတႃႇၼၼ်ႉၸိူဝ်းၼႆႉၼႃႇ ဢၢပ်ႈတေမီး တီႈဢၼ် ၵွင်တပ်ႉဢဵၼ်ႁႅင်းယႂ်ႇၶွင်မိူင်းဢမေႇရိၵၢၼ်ႇ လႆႈပၵ်းတပ်ႉဝႆႉယူႇ ၼၼ်ႉၵေႃႈ တီႈဢၼ်ၵဵပ်းမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၵူႈမဵဝ်းၼႆႉ ဢၢပ်ႈတေၼမ်ၵႂႃႇႁေ မိူင်းဢိတ်းၼိုင်ႈၼႆႉ ၼႂ်းၸေႃးတႅၼ်းၼႆႉၶႃႈၼႃႇ။ တီႈဢၼ်ၽၢႆႇတၢင်းၵွင်တပ်ႉ ၽၢႆႇတိုၵ်းၼိူဝ်ၵၢင်ႁၢဝ်ဢႃႇ ၼၼ်ႉၵေႃႈ မၢၵ်ႇ လိုဝ် ၶီႇပၼႃးဝုတ်ႉ မၢၵ်ႇမိုဝ်းၸိုၼ်းယၢမ်း ၵူႈၸိူဝ်ႉၵူႈမဵဝ်းၼႆႉ ဢၢပ်ႈတေမီးႁူင်းၵဵပ်းမၼ်းၼႆၶႃႈၼႃႇၼေႃႈ။ ႁူင်းၵဵပ်းဝႃႈ မီးတီႈၵဵပ်းလူင်မၼ်း ပိူၼ်ႈႁွင်ႉဝႃႈ တီႈၵဵပ်းၶွင်ယႂ်ႇယႂ်ႇၼႆၶႃႈၼႃႇၼေႃႈ။ ၵဵပ်းမၢၵ်ႇ ၵဵပ်းႁိူဝ်းမိၼ် ၵဵပ်းလၢၵ်ႈၼၢၵ်ႈ ၵဵပ်းၶီႇပၼႃးဝုတ်ႉဝႆႉၼၼ်ႉ ဢၢပ်ႈတေၼမ်လႄႈ ၵွပ်ႈၼႆသေလႄႈ ၽၢႆႇတၢင်းၵွင်တပ်ႉ ဢဵၼ်ႁႅင်းဢီႇရၢၼ်ႇၵေႃႈ လႆႈဢဝ်မီး လႆႈမႃးဢဝ်ၵၢၼ်တူဝ်ၼႆႉၵေႃႈ ဝူၼ်ႉမုၼ်မႄးတႄႉ ယိူင်းဢၢၼ်းတေ တေႃႇတိုၵ်း ပွႆႇၶီႇပၼႃးဝုတ်ႉလႄႈ တရူၼ်းၶဝ်ႈၵႂႃႇ တီႈမိူင်းၸေႃးတႅၼ်းၼႆႉ မၼ်းၵေႃႈႁၢင်ႈႁိုဝ် ပေႃးဝႃႈ မၼ်းပေႃးတေလႆႈလူႉလႅဝ်ၵွႆၼမ်ၼၼ်ႉၶႃႈၼႃႇၼေႃႈ။ ၵေႃႈမီးၵၢၼ် ၽၢႆႇတၢင်းဢမေႇရိၵၢၼ်ႇၵေႃႈ ၸတ်းၵၢၼ်ပႅတ်ႈႁူင်းၾႆးၾႃႉၼိဝ်းၶလီးယႃး၊ ၽၢႆႇတၢင်းဢီႇရၢၼ်ႇၵေႃႈ ၸတ်းၵၢၼ်ၶဝ်ႈႁႃထၢၼ်တပ်ႉဢမေႇရိၵၢၼ်ႇ တီႈယူႇၼႂ်းၽူႇမိၽၢၵ်ႈ ၼႂ်းဢၢဝ်ႇပိူဝ်းသျႃးၼႆႉၶႃႈၼႃႇ ၸတ်းၵၢၼ်ၼႆႉလႄႈ ၼမ်ၼမ်ၼၼ်ႉၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၵၢၼ်တွပ်ႇတူဝ်ႈ ယိုဝ်းၵၼ်ၵႂႃႇယိုဝ်းၵၼ်မႃးၼၼ်ႉ ၼႆၵႃႈၼႆႉ လိူဝ်သေၼႆႉ ဢမ်ႇၵႃး ဢီႇရၢၼ်ႇၼႆႉ ယိုဝ်းမၢၵ်ႇတိၵ်းတိၵ်း ယိုဝ်းမၢၵ်ႇ ပွႆႇတရူၼ်း ၶီႇပၼႃးဝုတ်ႉ တူပ်ႇၶဝ်ႈၵႂႃႇ ယိုဝ်းၶဝ်ႈၵႂႃႇ ၼႂ်းထၢၼ်တပ်ႉဢမေႇရိၵၢၼ်ႇၼႃႇ တီႈဢၼ်ယူႇၼႂ်း ၸွတ်ႇၵႂႃႇၼႂ်းၽူႇမိၽၢၵ်ႈၼႆႉၶႃႈၼႃႇ။ ၼိုင်ႈ ၸေႃးတႅၼ်း၊ သွင် ၶူႇဝဵတ်ႉ၊ သၢမ် ၵႃႇတႃႇ ႁႆႈၶဝ်ၸိူဝ်းၼၼ်ႉ ၸိူဝ်းၼၼ်ႉ ယဝ်ႉၵေႃႈ တူပ်ႇၶဝ်ႈၵႂႃႇ ၼႂ်းမိူင်းၸၢၼ်း ႁဝ်းဝႃႈ ဢူဝ်ႇမၢၼ်ႇၼႃႇ ၸိူဝ်းၼႆႉ ႁႆႈၶဝ်ႈၵႂႃႇၼေႃႈ။ ႁဵတ်းမႃးၼႆ ၵမ်ႈတင်း သႃႇဢူႇဢႃႇရေႇပီးယႃး ၼႆႉၵေႃႈ တေၺႃးတူပ်ႇထႅင်ႈၼႆ။ ၵွပ်ႈပိူဝ်ႈၼႆသေလႄႈ ဢီႇရၢၼ်ႇၼႆႉ လႆႈဝႃႈမီးမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၼၼ်ႉၵေႃႈ တရူၼ်း လိုဝ် ၶီႇပၼႃးဝုတ်ႉ ဢၼ်ယိုဝ်းလႆႈၵႆလႄႈ ဢၼ်လူင်ႉလႅၼ်ႇၼႆၶႃႈၼေႃႈ။ ႁဵတ်းႁႂ်ႈမၢၵ်ႇၶွင်မိူင်းဢီႇရၢၼ်ႇၼႆႉ ၶီႇပၼႃးဝုတ်ႉၼႆႉ လႆႈပွႆႇၶဝ်ႈၵႂႃႇၼႂ်းမိူင်း လိုဝ်ဝႃႈ ထၢၼ်တပ်ႉဢမေႇရိၵၢၼ်ႇ လၢႆလၢႆဢွင်ႈတီႈၼႆႉ ႁဵတ်းလႆႈပဵၼ်ပၢင်သုၵ်ႉယုင်ႈၵၼ်ႁၢဝ်ႈႁႅင်းဝႆႉ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼႃႇ။ ၽၢႆႇတၢင်းဢမေႇရိၵၢၼ်ႇၵေႃႈ မီးၵၢၼ်တွပ်ႇတူဝ်ႈလႄႈ ယိုဝ်းၸွႆႈထူဝ်းၼႃႈသိုၵ်း လိုဝ်ဝႃႈ ၽၢႆႇတိုၵ်းၼိူဝ်ၵၢင်ႁၢဝ် ဢၼ်ၼၼ်ႉၵေႃႈ ပိူၼ်ႈတႃႇတေမီးတၢင်းယိူင်းဢၢၼ်း ပိူၼ်ႈႁွင်ႉဝႃႈ ပဝ်ႉမၢႆလႄႈ ယိူင်းဢၢၼ်းတေတူပ်ႇ လွင်ႈယႂ်ႇ လွင်ႈယႂ်ႇ ဢၼ်လမ်ႇလွင်ႈ ဢၼ်လမ်ႇလွင်ႈလႄႈ ဢၼ်ယႂ်ႇယႂ်ႇမၼ်း ၼႂ်းဢီႇရၢၼ်ႇၼၼ်ႉၶႃႈၼႃႇ။ ၼၼ်ႉၵေႃႈ လူင်းၾႆးၾႃႉၼိဝ်းၶလီးယႃးၼႆၶႃႈၼေႃႈ။ လူင်းၾႆးၾႃႉၼိဝ်းၶလီးယႃးၼႆႉ တူပ်ႇ ၶႂ်ႈတူပ်ႇပႅပ်ႈ ၶႂ်ႈယိုဝ်းပႅပ်ႈၼႆၶႃႈၼေႃႈ။ တီႈဢၼ်ၸတ်းၵၢၼ်ပႅတ်ႈ ႁႂ်ႈမၼ်းလၢပ်ႈၶၢပ်ႈပဵၼ်ၼႃႈၵွင်ၼႆၶႃႈ။ ဝႃႈတေလိုၵ်ႉၶဝ်ႈၵႂႃႇလၢႆလၵ်းလၢႆမဵတ်ႉ ၵႆၵႃႈလႂ်ၵေႃႈယဝ်ႉ ပေႃးဝႃႈ ဢမ်ႇလႆႈၸတ်းၵၢၼ်ႁူင်းၾႆးၾႃႉၼိဝ်းၶလီးယႃး ဢမ်ႇလႆႈၸတ်းၵၢၼ်ၶင် ပိူၼ်ႈႁွင်ႉဝႃႈ တီႈၵဵပ်းမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ လူင်းမိူင်းဢီႇရၢၼ်ႇၼႆႉ ပေႃးဢမ်ႇလႆႈၸတ်းၵၢၼ်ၵၼ်ၼၼ်ႉၼႃႇ လႆႈဝႃႈ ၽၢႆႇတၢင်းဢီႇရၢၼ်ႇၵေႃႈ ဢဵၼ်ႁႅင်းပႆႇယုပ်ႈ။ ၵွပ်ႈၼႆသေလႄႈ ဢမေႇရိၵႃႇၼႆႉ လႆႈမႃးလၢတ်ႈဝႃႈ မၼ်းဢၢပ်ႈမီးၼမ်ယဝ်ႉၼႆဝႃႈ မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉ တရူၼ်း ၸိူဝ်းၼႆႉ ႁဵတ်းၵႂႃႇႁဵတ်းမႃး တီႈလွင်ႈတႄႉပိူင်လူင်မၼ်းၵေႃႈ မၼ်းမီးတီႈၵဵပ်းၶႃႈၼႃႇ။ ၵွင်တပ်ႉဢဵၼ်ႁႅင်းဢီႇရၢၼ်ႇၼႆႉ မီးတီႈၵဵပ်းမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉ ၼၼ်ႉၵေႃႈပဵၼ်တရူၼ်း တီႈဢၼ်ယိုဝ်းလႆႈလၢႆလၢႆပၢၵ်ႇလၵ်းလႄႈ ႁူဝ်ႁဵင်လၵ်း ၵွင်ႈမၼ်း မႆႉထႃႇလႄႈ ဢၼ်ယိုဝ်းလႆႈၵႆၶႃႈၼႃႇ မီးထႅင်ႈတင်းၼမ်။ ၵွပ်ႈၼႆသေလႄႈ ၽၢႆႇတၢင်းဢီႇရၢၼ်ႇၼႆႉၵေႃႈ ၽၢႆႇတၢင်းဢမေႇရိၵႃႇၼႆႉၵေႃႈ လႆႈမႃးမီးၵၢၼ် ပိူၼ်ႈႁွင်ႉဝႃႈ ဝၢင်းဢဵၼ်ႁႅင်းလႄႈ ၵွင်ၵမ်လင်းထႅင်ႈၵမ်းၼိုင်ႈ တေႁိုဝ် တေလေႃႇတိုၵ်းႁိုဝ် တေၸတ်းၵၢၼ်မၼ်းႁိုဝ် တေတူပ်ႇတၢင်းလႂ်ထႅင်ႈၼႆၵေႃႈ ၽၢႆႇတၢင်းၽူႈၼမ်း ၼၼ်ႉၵေႃႈ ၽူႈမီးၸၼ်ႉ ၽူႈၼမ်း တီႈဢၼ်ထူဝ်းၼႃႈသိုၵ်း လေႃႇတိုၵ်းမိူင်းဢီႇရၢၼ်ႇၼႆႉ ၼၼ်ႉၵေႃႈ လႆႈမီးၵၢၼ်မႃး ဝူၼ်ႉလႄႈ ဝူၼ်ႉမႄးထတ်းသၢင် တေလႆႈတေႁႃလၢႆး တေၸတ်းၵၢၼ်ဢီႇရၢၼ်ႇၼႆႉ ၼင်ႇႁိုဝ်မၼ်းပေႃးတေလႆႈယုပ်ႈလူင်းၵႂႃႇ ၼင်ႇႁိုဝ် တင်ႈတႄႇမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၵူႈၸိူဝ်ႉၵူႈမဵဝ်း တီႈၵဵဝ်ႇၵပ်းလူၺ်ႈလွင်ႈ တီႈဢီႇရၢၼ်ႇၶဝ် လႆႈဢဝ်မႃးၸႂ်ႉ ပိုတ်ႇႁႂ်ႈၼႃႈသိုၵ်း ၸူးမိူင်းဢမေႇရိၵႃႇၼႆႉ ၵူႈတွင်ႈ ၵူႈလွင်ႈ ၵူႈမဵဝ်းၼႃႇၶႃႈၼေႃႈ။ ဝႃႈပဵၼ်ၼႂ်းထၢၼ်ၽၢႆႇတၢင်းဢၵ်ႉ ၽၢႆႇတၢင်းၼိူဝ်ၵၢင်ႁၢဝ် ဝႃႈၽၢႆႇတၢင်းႁိူဝ်း ဝႃႈၽၢႆႇတၢင်းတရူၼ်း ဝႃႈၶီႇပၼႃးဝုတ်ႉ ၵူႈၸိူဝ်ႉၵူႈမဵဝ်းၼႃႇၶႃႈၼေႃႈ ၶွင်မိူင်းဢီႇရၢၼ်ႇၼႆႉ ဢမေႇရိၵႃႇၼႆႉ တေၶတ်းၸႂ်ၸတ်းၵၢၼ်ပႅတ်ႈ တၢင်းၼႆႉ ပေႃးဝႃႈၸတ်းၵၢၼ်ပႅတ်ႈၼႆ ပေႃးၵွႆၼမ်တႄႉတႄႉၼႆ မၼ်းၵေႃႈတေႁဵတ်းႁႂ်ႈဢဵၼ်ႁႅင်းလူင်မိူင်းဢီႇရၢၼ်ႇၼႆႉ ၵွင်တပ်ႉၼႆႉ တေယုပ်ႈလူင်းၼႃႇ။ ၵမ်းၼႆႉ ၽၢႆႇတၢင်း ၽူႈၼမ်းၵွင်တပ်ႉဢဵၼ်ႁႅင်းဢမေႇရိၵႃႇၼႆႉၵေႃႈ လႆႈမႃးတူၺ်းဝႃႈ ဢၢပ်ႈမီး ဝူၺ်းလီ မိူၼ်ၸိူင်ႉဝႃႈ မိူင်းရတ်ႉသျႃးၼႆႉ လၵ်ႉၸွႆႈမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉ လႄႈၵေႃႈ ၸွႆႈတူဝ်သၼ်ယႃး ႁႄႉပၼ် မၼ်းၵေႃႈ ၸွႆႈတူဝ်သၼ်ယႃး တီႈၸႂ်ႉမၢၵ်ႇမိူင်းဢီႇရၢၼ်ႇ မၼ်းၼႃႇ တရူၼ်းၶွင်ဢီႇရၢၼ်ႇ ႁႂ်ႈၵႂႃႇတူၵ်းႁႂ်ႈမႅၼ်ႈတီႈမၼ်းၼၼ်ႉ ပဵၼ်ၸႂ်ႉလူၺ်ႈလွင်ႈၼႆႉ ႁႄႉ ၽၢႆႇတၢင်းဢမေႇရိၵၢၼ်ႇၵေႃႈ လႆႈမႃး လွမ်ဝူၼ်ႉတူၺ်းလႄႈ ဢမ်ႇၸႂ်ႈယဝ်ႉ ဢမ်ႇၸႂ်ႈယဝ်ႉ ဢူၺ်းလီၶွင်မိူင်းဢီႇရၢၼ်းၼႆႉ ဢၢပ်ႈပဵၼ်ရတ်ႉသျႃး လၵ်ႉၶဝ်ႈမႃးသိုပ်ႇၸွႆႈၼႆၶႃႈဝႃႈၼေႃႈ။ လႆႈမႃးၸွႆႈဢဵၼ်ၸႂ်ႁႅင်း ၵူႈၸိူဝ်ႉၵူႈမဵဝ်းသေ ၵွပ်ႈၼႆသေလႄႈ ငဝ်းလၢႆးၼႂ်းၼွၵ်ႈမိူင်း တီႈဢၼ်ပဵၼ်ပၢင်တိုၵ်းလႄႈ သုၵ်ႉယုင်ႈၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼေႃႈ ပီႈပီႈၼွင်ႉၼွင်ႉၶဝ် ပႂ်ႉလွင်ႈဝူၼ်ႉပႂ်ႉၶႃႈၼႃႇ။ ပေႃးဝႃႈပၢင်တိုၵ်း ၼႂ်းမိူင်းဢမေႇရိၵႃႇ ၼႂ်းဢီႇရၢၼ်း မၼ်းၵေႃႈ တင်းသႃႇဢူႇဢႃႇရေႇပီးယႃး လႄႈ ႁူးတီးၼႆႉၵေႃႈ လႆႈမီးၵၢၼ်ၶီႈၶဵင်ႇဢဵၼ်ႁႅင်းတေႃႇၵၼ်ယူႇၼႆၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းထႅင်ႈမိူင်းၵေႃႈ မိူင်းဢိတ်ႇသရေးၼႆႉၵေႃႈ ၽွမ်ႉပိူဝ်ႈတႃႇတေလေႃႇတိုၵ်းပႂ်ႉၸွႆႈၼႆၶႃႈၼႃႇ။ ပေႃးဝႃႈလႆႈပဵၼ်ပၢင်တိုၵ်းၵၼ် ပိူၼ်ႈႁွင်ႉပၢင်တိုၵ်းၼႃႇ สงครามโลกครั้งที่ 3 ပိူၼ်ႈဝႃႈၼႆၶႃႈၼေႃႈ။ สงครามโลกครั้งที่ 3 ၼႆႉ ပဵၼ်ၵႂၢမ်းထႆးၵၼ်ၼေႃႈ။ လႆႈပဵၼ်ပၢင်တိုၵ်းၵၼ် ဢၼ်ယႂ်ႇႁၢဝ်ႈႁႅင်းၼႆ ၼႂ်းၵမ်ႇၽႃႇၼႆၶႃႈၼႃႇ။ ၽၢႆႇတၢင်းတႃဝၼ်းတူၵ်းၼႆႉ မၼ်းၵဵဝ်ႇၵပ်းလူၺ်ႈလွင်ႈၼမ်ႉမၼ်းလူတ်ႉ ၼမ်ႉမၼ်းၵႃး ၽွၼ်းၸႃႉလူင်းမၼ်းၵႂႃႇ ၵူႈတီႈၵူႈဢွင်ႈတီႈၵူႈမိူင်းၼႆၶႃႈၼေႃႈ။ ၵွပ်ႈၼႆသေလႄႈ ၽၢႆႇၽူႈၼမ်းတၢင်းဢမေႇရိၵႃႇၼႃႇ ၽၢႆႇၽူႈၼမ်းတၢင်းဢဵၼ်ႁႅင်း ၵူႈမိူင်းမိူင်းၼႆၶႃႈၼေႃႈ တီႈဢၼ်ၾင်ႇတႃဝၼ်းတူၵ်း လႄႈ ၼႂ်းယူးရူပ်ႉတၢင်းပုၼ်ႉၼႆၶႃႈၼေႃႈ လႆႈမီးၵၢၼ်ပၵ်းတႃပႂ်ႉတူၺ်းဝႃႈ ငဝ်းလၢႆးမိူဝ်ႈလဵဝ်ၼႆႉ ဢမ်ႇပေႃးၶႂ်ႈၶႅမ်ႉၼႆၶႃႈၼေႃႈ ႁဵတ်းႁႂ်ႈလွင်ႈၵႃႉၶၢႆၵႂႃႇၵႂႃႇမႃးမႃး တၢင်ႇၼမ်ႉမၼ်းလူတ်ႉ ၼမ်ႉမၼ်းၵႃး ႁဵတ်းႁႂ်ႈၼမ်ႉမၼ်းၵႃးၼႆႉ ၵႃႈၶိုၼ်ႈၶႃႈၼႃႇလဵဝ် ၵႃႈၶိုၼ်ႈၼႃႇၶႃႈ ပီႈပီႈၼွင်ႉၼွင်ႉၶဝ် လႄႈၵေႃႈႁဵတ်းႁႂ်ႈ ၵႃႈၶၼ်ၶမ်းၼႆႉၵေႃႈ ၶိုၼ်ႈထႅင်ႈၼႆၶႃႈၼေႃႈ။ ပေႃးဝႃႈမၼ်းၵႃႈၶၼ်ၶမ်းၵေႃႈၶိုၼ်ႈ ၵႃႈၶၼ်ၼမ်ႉမၼ်းၵေႃႈၶိုၼ်ႈၼႆ မၼ်းတေၵႂႃႇလေႃးၵၼ်မူတ်းဢႃႈၶႃႈ။ ၵမ်းၼႆႉ ပေႃးၵႂႃႇလေႃးၵၼ်မူတ်းဝႃႈ ဢၼ်ၼႆႉၵေႃႈယၢပ်ႇ ဢၼ်ၼႆႉၵႃႈၶၢႆၵေႃႈယၢပ်ႇ ၼမ်ႉမၼ်းလူတ်ႉမႃးၵႃးၵေႃႈၵႃႈ လူတ်ႉၵႃးၵေႃႈလူဝ်ႇၸႂ်ႉၼႆ ၵမ်းၼႆႉၼေႃႈ။ ႁဵတ်းမႃးၼႆၵေႃႈ ၵူႈမိူင်းမိူင်းၼႆၵေႃႈ လႆႈပဵၼ် လႆႈႁပ်ႉၽွၼ်းၸႃႉလူင်မၼ်းၼႆၶႃႈ။ ၵဵဝ်ႇၵပ်းလွင်ႈပၢင်တိုၵ်းၵၼ်ၼႆႉ တၢင်းလႆႈပေႉၼႆၵေႃႈဢမ်ႇလီ တၢင်းလႆႈသုမ်းၼႆၵေႃႈဢမ်ႇလီၶႃႈၼႃႇ။ ပေႃးလၢတ်ႈလူၺ်ႈလွင်ႈပၢင်တိုၵ်းလႄႈ ငဝ်းလၢႆးသုၵ်ႉယုင်ႈၵၼ်ယူႇၼႆၶႃႈၼႃႇ။ မိူၼ်ၸိူင်ႉ ယူႇၶရဵၼ်းလႄႈ ရတ်ႉသျႃးၼႆႉ တူပ်ႇၵၼ်မႃး ပေႃးလႆႈပဵၼ် သီႇ ထိုင်ၶဝ်ႈၼႂ်းပီ ၼမ်ႇပၢတ်ႈ ၶဝ်ႈၼႂ်းပီထီႉႁႃႈၼႃႇ တမ်ႈပႆႇယဝ်ႉပႆႇဝၢႆး တိုၵ်းၵၼ်ယူႇၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ ႁဵတ်းႁႂ်ႈၶႃႈဝၢၼ်ႈၵူၼ်းမိူင်း ဢၼ်ယူႇႁိမ်းၸမ် ၵိၼ်ၸမ် ၼႂ်းဝၢၼ်ႈၼႂ်းမိူင်းၼၼ်ႉၵေႃႈ ႁဵတ်းႁႂ်ႈတုၵ်ႉၶယၢပ်ႇၽိုတ်ႇၼႆၶႃႈၼေႃႈ။ လႆႈလူႉလႆႈၸဵပ်းမၢတ်ႇတၢႆၵွပ်ႈမၼ်းၼႆၶႃႈ ၼႂ်းၵၢၼ် ၼႂ်းပၢင်တိုၵ်းၵၼ်ၼၼ်ႉၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈတၢင်းၽၢႆႇတၢင်းၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇ လႄႈၵေႃႈ ပဵၼ်ၽူႈၼမ်းၵမ်ႇၽႃႇလႄႈ ဢၼ်ယႂ်ႇလူင်တီႈသုတ်း ဢဵၼ်ႁႅင်းၼႆႉ ၼမ်ႁႂ်ႈပဵၼ်မူတ်းၼႂ်းၵမ်ႇၽႃႇၼႆၶႃႈၼႃႇ။ တဵမ်တႁၢၼ်ၵူႈၸိူဝ်ႉၵူႈမဵဝ်း လၢၵ်ႈၼၢၵ်ႈၵွင်ႈၵၢင်ႇဢႃႇဝုတ်ႉၵူႈမဵဝ်းၶႃႈၼႃႇ။ ၵမ်းၼႆႉ ၽၢႆႇတၢင်းဢီႇရၢၼ်းၼႆႉ ႁၢမ်ႈတိုၵ်း ၶႂ်ႈမႃးၶတ်းသၢၼ်ၵၼ်ၼႆၶႃႈၼေႃႈ၊ ၶႂ်ႈမႃးသတ်းၶၢၼ်ၵၼ်ယူႇ ဢမ်ႇၶျေႃႉ ဢမ်ႇယွမ်း ဢမ်ႇဢူၼ်ႈတေႃႇၵၼ်ၼႆၶႃႈၼႃႇ။ တေႃႇၼင်ႇမိူင်းဢမေႇရိၵၢၼ်ႇ ၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇ ယႂ်ႇပေႃးတၢၼ်ႇၼႆႉ မၼ်းၼမ်ၵူဝ်ၵိၼ်ၶႃႈၼႃႇ။ ပေႃးပဵၼ်တၢင်ႇမိူင်းလဵၵ်ႉလဵၵ်ႉၼွၵ်ႈၼွၵ်ႈတႄႉ ဢမ်ႇထူဝ်းႁၢင်ႈၵႃႈ။ ပေႃးပဵၼ်တၢင်ႇမိူင်းလဵၵ်ႉလဵၵ်ႉၼွၵ်ႈၼွၵ်ႈ ဢိတ်းဢွတ်းၼႆတႄႉ ပေႃးဝႃႈမီးပၼ်ႁႃၵၼ်ၸွမ်းမၼ်းၼႆၶႃႈ မၼ်းၵေႃႈၶႂ်ႈတိုၵ်းၶႂ်ႈယိုဝ်း ပဵၼ်ၽူႈၶဵမ်တေႃႇတင်းမၼ်းၼႆတႄႉ ပေႃးဝႃႈလႆႈႁဵတ်းၼိဝ်းၶလီးယႃးၶိုၼ်ႈမႃး ႁူဝ်ပၢၵ်ႇတဵမ်မႃးတႄႉ ၽၵ်းၵပ်းၼမ်ႉၽိတ်ႉၵေႃႈဢမ်ႇပေႃးၶႃႈ ပေႃႈမႄႈပီႈၼွင်ႉ။ ပေႃးႁဝ်းလၢတ်ႈဝႆႉလွင်ႈပဵၼ်ပၢင်တိုၵ်းၵၼ် ယိုဝ်းၵၼ်ၼႆၶႃႈၼေႃႈ ငဝ်းလၢႆးဢမ်ႇပေႃးၶႅမ်ႉၼႆၶႃႈၼႃႇ၊ ငဝ်းလၢႆးဢမ်ႇပေႃးၶႅမ်ႉတႄႉၶႃႈၼႃႇ ပေႃႈမႄႈပီႈၼွင်ႉႁဝ်းၶဝ်။ ၵွပ်ႈၼႆသေလႄႈ ၶႃႈႁဝ်း ၸွႆးဝၼ်း သွင်ႇၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉ မီးႁူဝ်ၶေႃႈၶၢဝ်ႇငၢဝ်းၸိူင်ႉႁိုဝ် ၼင်ႇႁိုဝ်ပေႃးတေလႆႈမႃးတေႃႇတႆႇ ပိုၼ်ၽၢဝ်ႇလႄႈ ပဵၼ်ၽႃႇသႃႇၵႂၢမ်းလၢတ်ႈၵႂၢမ်းတႆးႁဝ်း ၼႂ်းႁူဝ်ပၢၵ်ႇတဵမ်ၼၼ်ႉ ပၼ်ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈပေႃးလႆႈထွမ်ႇလႆႈငိၼ်း ပွင်ႇလႅင်းၸႅင်ႈထိုင်ၵၼ်ၼၼ်ႉ ၼႂ်းမိူင်းတႆးပိုၼ်ႉပိုၼ်ႉ ၵူႈတီႈၵူႈတၢင်း ၼင်ႇႁိုဝ်ပေႃးတေလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၼႃႇၶႃႈ ၵေႃႈတေၶတ်းၸႂ်ဢဝ်ႁူဝ်ၶေႃႈၶၢဝ်ႇမႂ်ႇမႂ်ႇ တီႈမႃးဢပ်ႉတဵတ်ႉလူင်းပၼ်ၼႃႇၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈႁူႉထိုင်ၵၼ် ၵူႈတီႈၵူႈတၢင်းၵူႈဢွင်ႈတီႈၼၼ်ႉၼႃႇၶႃႈၼႃႇ။ ဢၼ်ပဵၼ် FC ၶွင်ၶႃႈႁဝ်း ၵူႈၸဝ်ႈၵူႈတူၼ်ၵူႈပႃး ဢၼ်ပဵၼ် FC ၶွင်ၶႃႈႁဝ်း တီႈၽိုင်ႈတီႈတိုၵ်ႉၶဝ်ႈမႃးတိတ်းတၢမ်းၶႃႈႁဝ်းၵေႃႈလီ တိတ်းတၢမ်းပၼ်ၶႃႈၼႃႇ။ ဢမ်ႇၼၼ်ၵေႃႈ တီႈဢမ်ႇပႆႇမႃးတိတ်းတၢမ်းပၼ်ၼၼ်ႉၼႆႉ ၶဝ်ႈမႃးႁၼ်မႃးတူၺ်းၼႆႉၵေႃႈ ၶဝ်ႈမႃးပဵၼ် ၶဝ်ႈမႃးပၼ်တၢင်းႁူႉႁၼ်ထိုင်ၵၼ်ၼႆၶႃႈၼေႃႈ။ ၶႃႈႁဝ်းၵေႃႈ ဝႃႈတီႈပဵၼ်ပီႈၼွင်ႉၵူၼ်းတႆးၵေႃႉၼိုင်ႈ တီႈပဵၼ်ပီႈၼွင်ႉၸၢဝ်းတႆးၵေႃႉၼိုင်ႈ ပိူဝ်ႈတႃႇတေႁႃႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈၼွၵ်ႈမိူင်း ငဝ်းလၢႆးၼွၵ်ႈမိူင်း ၼင်ႇႁိုဝ်ပေႃႈမႄႈပီႈၼွင်ႉႁဝ်းၶဝ် ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ဢၼ်ပိူၼ်ႈထွမ်ႇၵႂၢမ်း ၼႂ်းဢင်းၵိတ်ႉတၢင်ႇမိူင်းၼၼ်ႉ ဢၼ်ပိူၼ်ႈဢမ်ႇပေႃးထွမ်ႇလႆႈ ဢမ်ႇပေႃးလႆႈၶဝ်ႈထိုင်သူဝ်ႇသျႄႇမီႇတီႇယႃႇၼၼ်ႉ ၼင်ႇႁိုဝ်ပေႃးတေလႆႈထွမ်ႇလႆႈ လႆႈၶဝ်ႈမႃး တူၺ်းဝႃႈမၼ်းပွင်ႇဝႃႈၸိူင်ႉႁိုဝ် ပဵၼ်ၸိူင်ႉႁိုဝ် လူၺ်ႈလွင်ႈၼႂ်းငဝ်းလၢႆးၼွၵ်ႈမိူင်းၼၼ်ႉၼႆ ၶႃႈၵေႃႈ ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၶျွင်ႈၼႆႉ ထိုင်တေလႆႈဢဝ်မႃးပဵၼ်ၽႃႇသႃႇၵႂၢမ်းမၢႆၵႂၢမ်းတႆးသေ မႃးပွင်ႇလႅင်းပၼ် သပ်းလႅင်းပၼ် လူၺ်ႈလွင်ႈၵၢၼ်တိုၵ်းပဵၼ်ၸိူင်ႉႁိုဝ် လူၺ်ႈလွင်ႈၵၢၼ်ၸႂ်ႉဢႃႇဝုတ်ႉလၢၵ်ႈၼၢၵ်ႈတေႃႇၵၼ်ပဵၼ်ၸိူင်ႉႁိုဝ် လူၺ်ႈလွင်ႈ တီႈပၢင်တိုၵ်းငဝ်းလၢႆးမိူင်းၼိုင်ႈလႄႈမိူင်းၼိုင်ႈၼႆႉ ၼႂ်းၵၢၼ်သုၵ်ႉယုင်ႈတေႃႇၵၼ် ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉဝႃႈ ၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃးၼႆၶႃႈၼေႃႈ။ သင်ၸိူဝ်ႉဝႃႈ လႆႈမႃးထူပ်း လႆႈမႃးႁူႉ လႆႈမႃးထွမ်ႇမႃးငိၼ်း ၵဵဝ်ႇၵပ်းလူၺ်ႈလွင်ႈဝီႇတီႇဢူဝ်ႇ ဢၼ်ၶႃႈလႆႈတၢင်ႇလူင်းၵၼ်ၼႆႉ ၵဵဝ်ႇၵပ်းလွင်ႈၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၼႆ ပီႈၼွင်ႉၵေႃႉလႂ်သေဢမ်ႇဝႃႈ တီႈယူႇၼႂ်းမိူင်းတႆးပွတ်းပိုၼ်ႉ လုၵ်ႈလုၵ်ႈလၢၼ်လၢၼ် ပႃႈၼႃႉလုင်းဢႃ ၼွင်ႉယိင်းၼွင်ႉၸၢႆး ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈတူၼ်ၵူႈပႃးၶႃႈၼေႃႈ ၸဵမ်ပႃႈၸဵမ်ၼႃႉၸဵမ်လုင်းၼႆႉ ၽူႈဢၼ်သူၼ်ၸႂ်ပႃးဝႃႇသၼႃႇထွမ်ႇၶၢဝ်ႇ တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼႆႉၵေႃႈ ၾၢၵ်ႇၶဝ်ႈမႃးပဵၼ်ႁႅင်းဢူၵ်းႁႅင်းၸႂ်ၶႃႈႁဝ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼင်ႇ ပိူဝ်ႈတေတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း လႄႈ ငဝ်းလၢႆးၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ လႆႈဝႃႈမီးၼိုင်ႈႁူဝ်ၶေႃႈၶၢဝ်ႇၼႆၶႃႈၼေႃႈ တၢင်းဢမေႇရိၵၢၼ်ႇ လႄႈ ဢီႇရၢၼ်ႇ မၼ်းၵေႃႈ ၼႂ်းၵၢၼ်ၸႂ်ႉဢႃႇဝုတ်ႉလၢၵ်ႈၼၢၵ်ႈ ၶီႇပၼႃးဝုတ်ႉ ၵူႈၸိူဝ်ႉၵူႈမဵဝ်း လႆႈလေႃႇတိုၵ်းၵၼ်ႁၢဝ်ႈႁႅင်းဝႆႉၶႃႈ ယၢမ်းၽွင်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇၵေႃႈ မီးၼင်ႇၼႆၼႆၶႃႈၼႃႈ ပေႃႈမႄႈပီႈၼွင်ႉၶဝ် ယိၼ်းၸူမ်းၶွပ်ႈၸႂ်ၼမ် ၶဝ်ႈမႃးပၼ်ႁႅင်းၶႃႈ ၼႂ်းၶျွင်ႈၶၢဝ်ႇၶုၼ်တွၼ်းၵူႈလွင်ႈၼၼ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ။